ဢေႃႈၶႃႈ မႂ်ႇသုင်တုင်းတၵ်ႉ ၽူႈထွမ်ႇတူၺ်းႁဝ်းၶဝ် ၵူႈၸဝ်ႈၵူႈပႃး ၵူႈၵူၼ်းၵူႈၼၢင်း။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 29 လိူၼ် 7 ၵလႃး ပီၶရိတ်ႉ 2020 မႃးႁူပ်ႉထူပ်း လၢႆးၵၢၼ်သူပ်းမဵတ်ႉတႃႇ ႁဝ်းၸဝ်ႈ ၸဝ်ႈၶူးမႁႃႇဝုၼ်းၾႃႉ ငႃးၶမ်း ၵၼ်ႇတႃႇသီႇရိ မိူင်းၽူင်း တႃႈၶီႈလဵၵ်း ၼႆၶႃႈ။ ၼႆႉၵေႃႈပဵၼ်ၶွင်ႉယူႇထုပ်ႉ ၵေႃႉပၼ်ႁႅင်း ၼႆၶႃႈ။ ၼႆႉၵေႃႈတေမႃးၼႄႉၼမ်း ၶွင်ႉယူႇထုပ်ႉ ၵေႃႉပၼ်ႁႅင်းၸွမ်း ၼႆၶႃႈ။ ဢေႃႈၶႃႈ ၼႆႉၵေႃႈတေမႃးသွၼ်ဢၢၼ်ႇလိၵ်ႈထႆး EP 9 မၢတ်ႉတြႃႇ မႄႈၵဵဝ်ႇ ဝေႃးဝႅၼ် သၵူတ်ႇ တွၼ်ႈသွၼ် ဝႃႉၽႅတ်ႈ ၼႆၶႃႈၼေႃႈ။ လၢႆးၸႅၵ်ႇဝႃႉၽႅတ်ႈၶႃႈ။ ႁဝ်းမႃးတူၺ်းလိၵ်ႈတႆးၶႃႈ ၵေႃႈပဵၼ် ၵၢဝ် ၵဵဝ် ၵၢဝ် လႄႈၵေႃႈ ၵိဝ် ၵဵဝ် ၵဵဝ် ၵႅဝ် ၼႆၶႃႈၼေႃႈ။ ပေႃးမႆႉၵဝ် မၼ်းႁွင်ႉပဵၼ်သရဢဝ်ၼႆလႄႈ ႁဝ်းၸဝ်ႈ ဢမ်ႇလႆႈဢဝ်မႃးသႂ်ႇၼႂ်းၸွမ်းၶႃႈၼေႃႈ။ လိၵ်ႈထႆးသမ်ႉပဵၼ်သရၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢဝ်မႃးတူၺ်းလိၵ်ႈထႆးၵႂႃႇၶႃႈၼေႃႈ။ ၵေႃ ဢႃ ဝေႃ ၼႆႉၵေႃႈ ၵၢဝ် ၵိဝ် ၵဵဝ် ၼႆႉၶႃႈ ဢွၵ်ႇ ၵဵဝ် ၼႆႉ ၵႅဝ် ၼႆၶႃႈၼေႃႈ။ ၼႆႉၵေႃႈ ပေႃးဢၼ်ႁဵတ်းတူင်ႇသမ်ႉမီးလႃႇ ၼႆႉ ပွင်တူင်ႇၸိုင် ၵေႃ ဢႃ ဝေႃ ၼႆႉၼႃႇ ၵေႃ ဢႃ ဝေႃ ၵၢဝ် ၵေႃ ဢီ ဝေႃ ၵိဝ် ၼႆႉၼႃႇ တေဢွၵ်ႇသဵင်ၸိူင်ႉၼႆၶႃႈ။ ၼႆႉသမ်ႉၵႆႉႁဝ်း ၽိတ်းလႄႈ ႁဝ်းၸဝ်ႈလႆႈၵႄႈၼႆႉၼေႃႈ။ ၵေႃ ဢေ တူဝ်ၼႆႉၶႃႈၼႃႇ တူဝ်ၼႆႉ ၵေႃ ဢေ ဝေႃ ၵဵဝ် ၼႃႇၶႃႈ။ သဵင်လီမိူၼ်သဵင်ၼႆႉၶႃႈၼႃႇ။ ဢၼ်ၼႆႉသမ်ႉ ၵဵဝ် ၼႆႉၵေႃႈပဵၼ်တူဝ်ၼႆႉၶႃႈ ၵဵဝ် ၵဵဝ် ဝေႃ ၵေႃ ဢီ ဝေႃ ၵဵဝ် ၼႆၶႃႈၼႃႇ။ ၵေႃ ဢီ ဝေႃ ၵဵဝ် ၵဵဝ် ၼႆႉတေပဵၼ်မီးသဵင်ယႃႉၸွမ်း ၼႆၶႃႈၼေႃႈ။ တူဝ်ၼႆႉၵေႃႈပဵၼ် ၵေႃ ဢေ ၵေႃ ဢေ ဝေႃ ၵႅဝ် ၼႆၶႃႈ။ ၵေႃ ဢေ ဝေႃ ၵႅဝ်။ ဢၼ်ၼႆႉၵေႃႈ ဝႃႉၽႅတ်ႈၼႆႉၵေႃႈ ဢမ်ႇပေႃးလၢၵ်ႇလၢႆးၵႃႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈမီး ဢေ ယဝ်ႉၵေႃႈ တူဝ်ၽႅတ်ႈတၢင်ႇၵေႃႈ သမ်ႉဢမ်ႇမီးၼႆၶႃႈ။ လႆႈဝႃႈငၢႆႈလိူဝ်ပိူၼ်ႈယဝ်ႉၶႃႈ။ ၵမ်းၼႆႉမႃးတူၺ်း လၢႆးဢၢၼ်ႇဝႃႉၽႅတ်ႈၶႃႈၼေႃႈ။ ၸွမ်းၼင်ႇမႆႉၵၢဝ်ၼႆႉၵေႃႈ ၼႆႉပဵၼ်တူဝ်ယၢင်ႇမၼ်းၶႃႈၼႆႉၼႃႇ။ မၽြၢဝ်း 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 ဢၼ်ၼႆႉပဵၼ်မၢၵ်ႇပၢဝ်ႉၼႆဝႃႈၼႆႉၼႃႇ။ ၵႂၢမ်းထႆးၵူႈပွၵ်ႈၵေႃႈဝႃႈမၢၵ်ႇယူႇၶႃႈၼႃႇ။ ၶဝ်ၵႂၢမ်းႁႃမႃးပဵၼ် မိူဝ်ႈလႂ်ၵေႃႈဢမ်ႇႁူႉၶႃႈ။ ၵႂၢမ်းဢီႇသၢၼ်ႇၵေႃႈဝႃႈမၢၵ်ႇယူႇၶႃႈ။ တင်းလၢႆမၼ်းၵေႃႈဝႃႈမၢၵ်ႇယူႇၼႆၶႃႈၼေႃႈ။ ၼႆႉၵေႃႈ မၼၢဝ်ၼႃႇႁႃႉ မၼၢဝ် မၼၢဝ်ၼႆႉ မၢၵ်ႇၽႃႇ မၼၢဝ် မၼၢဝ် မၢၵ်ႇၽႃႇၼႃႇ။ ပဵၼ်မႆႉၵိဝ် မႆႉၵိဝ်ၵေႃႈ သိဝ် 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 ၼႆႉၵေႃႈ တုမ်ႇသိဝ်ၼႃႇႁႃႉ။ တုမ်ႇၶဝ်ၵေႃႈဝႃႈတုမ်ႇယူႇၶႃႈၼႃႇ တႄႇပိူၼ်ႈႁွင်ႉပွတ်းပွတ်းဝႃႈသိဝ်ၼႃႇၶႃႈၼႃႇ တုမ်ႇသိဝ်ၼႃႇႁႃႉ။ ၽိဝ်ၼင် မႆႉၵိဝ်ၼႃႇၼေႃႈ ၽိဝ်ၼင် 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 ၼႆႉၵေႃႈ ၸဝ်ႈၽွင်ၵေႃႈဝႃႈၼင် တၢင်းႁဝ်းၶႃႈၵေႃႈဝႃႈၽိဝ်ၼင် ၽိဝ်မၼ်းလီၼႃႇ ပေႃးၼိူဝ်ႉတူင်ႇၶၢဝ် ၽိဝ်ၶၢဝ်ၼႃႇ ၸိူင်ႉၼႆၶႃႈၼႃႇ။ တီႈမီးၵေႃႈမႃးၽိဝ်ၸွမ်းၶႃႈၼႃႇ။ ပေႃးၼင်လႄႈ မၼ်းၵေႃႈမၢႆထိုင်ဝႃႈမၼ်း ၽိဝ်ၼႆႉမၼ်းတေယူႇၼိူဝ်ၼင်ၼႆႉၼႃႇၶႃႈၼႃႇ ၸိူင်ႉၼၼ်ၶႃႈၼေႃႈ ၽိဝ်ၼင်ၼႃႇၶႃႈ။ ဢၼ်ၼၼ်ႉပဵၼ်မႆႉၵဵဝ် မႆႉၵဵဝ် လိၵ်ႈထႆးတူဝ်ၼႆႉလႄႈ လိၵ်ႈတႆးၼႆႉ သဵင်မၼ်းတေမိူၼ်ၵၼ်ၶႃႈဢေႃႈ။ ဢၼ်ၼႆႉဢၢၼ်ႇဝႃႈ လဵဝ်ၼႃႇ ၼႆႉၼႃႇ လဵဝ် လဵဝ်ၼႆႉ ၵူၼ်းယွၵ်ႇၵူၼ်းလီၼႃႇၶႃႈၼႃႇ ၵေႃႈပဵၼ်ၵႂၢမ်းလႃႈၶႃႈၼေႃႈ လဵဝ်ၼႃႇႁႃႉ လဵဝ်ၼႃႇႁႃႉ ၵႂၢမ်းလႃႈၼႃႇ။ ပေႃး ရဵဝ်ရဵဝ် ၼႃႇ ၼႆႉသမ်ႉ ဝႆးဝႆး ရဵဝ်ရဵဝ်ၼီႉ ရဵဝ်ရဵဝ်ၼီႉ ၼိုဝ် ဝႆးဝႆး ဢၼ်ၼၼ်ႉႁွင်ႉ ၽႆးၽႆး ၼႃႇၼႃႇ။ ရဵဝ်ရဵဝ်ၼီႉ ၼႃႇ ၽႆးၽႆးလႄႈ ရဵဝ်ရဵဝ်ၼီႉ ၼႆႉ မၢႆထိုင်ဝႃႈ ၸမ်တေထိုင်ဢႃႉ မၢႆထိုင်ဝႃႈ ဢဝ်ၵႂၢမ်းၽရင်ႇၵေႃႈ as soon as ၼၼ်ႉၶႃႈၼႃႇ ႁဝ်းၸၢင်ႈမႃးၶဵၼ်ဝႃႈ soon ၼႆၶႃႈၼႃႇ။ ရဵဝ်ရဵဝ်ၼီႉ ရဵဝ်ရဵဝ်ၼီႉ ဝႆးဝႆးၼႆႉ ဝႆးဝႆးၼႆႉ ၸမ်ၸမ်ၼႆႉ မၢႆထိုင်ဝႃႈ ပေႃးတေလၢတ်ႈဢီႈသင်ၼႆ မဵဝ်းဝႃႈ မၼ်းၸမ်တေထိုင်ပွႆးယဝ်ႉၼႃႇ ၸမ်ၸမ်ၼႆႉသေၼႃႇ ရဵဝ်ရဵဝ်ၼီႉၼႃႇ ဝႆးဝႆးၼႆႉၼႃႇၶႃႈၼႃႇ။ ၵူၺ်းၵႃႈ ပေႃးႁဝ်းမီးဢၼ် တူဝ်လဵဝ်လဵဝ်ၼႆႉၵေႃႈ မီးတူဝ်လဵဝ်မႃးလၢႆၵေႃႈ ပႄႇဝႃႈဝႆးၼၼ်ႉၶႃႈ။ ၵူၺ်းၵႃႈဝႃႈ တေလႆႈ ပေႃးမၼ်းပဵၼ်ၸိူင်ႉၼႆၵေႃႈ တေလႆႈႁူႉဢိတ်း တေလႆႈၶဝ်ႈၸႂ်မႃးလိူဝ်ၵဝ်ႇဢိတ်းၼိုင်ႈၼႃႇၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်မႆႉၵဵဝ် တီႈမီးတူဝ်သဵင်ယႃႉၶႃႈၼႃႇ။ ႁဝ်းၸဝ်ႈလႆႈႁဵတ်းပၼ်လိၵ်ႈတႆးၸိူင်ႉၶႃႈၼေႃႈ။ ၼႃႇ ၵူၺ်ႇတဵဝ် ၵူၺ်ႇတဵဝ် ၵူၺ်ႇတဵဝ်ၼႃႇ ၵူၺ်ႇတဵဝ်ၼႃႇ ၵူၺ်ႇတဵဝ် ၶဝ်ႈသွႆးထႆး။ ပေႃး ပေႃးလၢတ်ႈတႄႉတႄႉတႄႉ ဢမ်ႇလၢတ်ႈဝႃႈ ၵူၺ်ႇတဵဝ်၊ ပေႃးလၢတ်ႈတႄႉတႄႉ သမ်ႉဝႃႈ ၵူၺ်ႉတဵဝ်ၼႃႇ၊ ၵေႃႈ ၵူၺ်ႉတဵဝ်ၸၢမ်းၼိုင်ႈၼႃႇ။ တႄႇဝႃႈ တႅမ်ႈသမ်ႉ တႅမ်ႈၸိူင်ႉၼႆၶႃႈ။ ဢၼ်ၼႆႉပဵၼ်ၵႂၢမ်းၶႄႇ ၵႂၢမ်းၶႄႇၵႂၢင်ႇတုင်ႇႁိုဝ် ဢမ်ႇၼၼ်ၵေႃႈ ပဵၼ်တႄႉၸိဝ်ႈႁိုဝ်ၵေႃႈ ဢမ်ႇႁူႉၶႃႈၼႃႇ။ မိူင်းထႆးၼႆႉ မိူဝ်ႈ ရတ်ႉ တင်ႈတႄႇရတ်ႉၸၵၢၼ် ထီႉၼိုင်ႈ ထီႉသွင် ထီႉသၢမ်မႃး တႄႇမိူဝ်ႈလႂ်မႃးၵေႃႈ ပီႈၼွင်ႉၶႄႇ တီႈပိူၼ်ႈယူႇတၢင်းႁႆလမ်ၸိူဝ်းၼၼ်ႉ ယူႇတၢင်းၵႂၢင်ႇတုင်ႇၼႆႉ ပဵၼ်ၶီႇႁိူဝ်းသင်ႇၽေႃးလႄႈ မႃးတႄႇႁၢၵ်ႈယူႇမိူင်းထႆးဝႆႉၼႆႉၵေႃႈ ၼမ် ၼမ်တႄႉတႄႉဝႃႈဝႃႈၼႃႇ ဢမ်ႇၸႂ်ႈဢေႇဢေႇၶႃႈ။ ၼမ်တႄႉတႄႉဝႃႈ ၶိုင်ႈတေႃႇၶိုင်ႈဢႃႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ်သီၶဵဝ်ၼႃႇၶႃႈၼႃႇ သီၶဵဝ် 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 ပေႃးတႆးၼႃႇ သီၶဵဝ်ၼၼ်ႉလႄႈ ဢၼ်ၼၼ်ႉပဵၼ်ၶဵဝ်ၼႃႇ တေမီးသဵင်ယႃႉမႃးၸွမ်းၼႃႇ။ ဢၼ်ၼႆႉပဵၼ်မႆႉၵႅဝ်ႈၶႃႈ မႅဝ်းၼႃႇ မႅဝ်း မေႃမႅဝ်း မေႃဢႄမႅဝ်း မေႃဢႄဝေႃမႅဝ်းၼႃႇ မႅဝ်း သဵင်တႆးသမ်ႉမႅဝ်းၼႃႇ ၶဝ်သမ်ႉမႅဝ်းၼႆႉၼႃႇ။ ၼႅဝ်းထၢင်း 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 တၢင်းႁဝ်းၵေႃႈ ၼႅဝ်းတၢင်း ဢမ်ႇၼၼ်ၼေႃႈ လွၵ်းလၢႆးၼႃႇၶႃႈ။ ဢေႃႈၶႃႈ ဝႃႉၽႅတ်ႈၵေႃႈ သုတ်းၵႂႃႇယဝ်ႉၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ် ၽူႈသူင်တူၺ်း ၸွမ်းတူၺ်းၵူႈၵေႃႉ ၶႅၼ်းတေႃႈတဵၵ်းပၼ် တီႈတိတ်းတၢမ်း ၸွမ်းတူၺ်း ဢၼ်ႁွင်ႉဝႃႈ သပ်ႉသၶရၢႆႉ ၼႂ်းၶွင်ႇယူႇထုပ်ႉ တီႈၼႆႈၶႃႈၼႃႇ။ ပေႃးယူႇထုပ်ႉ ဢၼ်တီႈပဵၼ်လိၵ်ႈထႆးၼႆႉၵေႃႈ တေမီးလိၵ်ႈထႆးမႃး၊ ပေႃးပဵၼ်လိၵ်ႈဢင်းၵိတ်ႉၼႆႉၵေႃႈ တီႈတူဝ်ၼႆႉၶႃႈ တူဝ်သပ်ႉသၶရၢႆႉၼႆႉ မၼ်းတေမီးတီႈၼႆႈၶႃႈၼႃႇ။ ဢေႃႈၶႃႈ ၶွပ်ႈၸႂ်ၶႃႈ။ ၵေႃႈၶႅၼ်းတေႃႈ ဢၼ်ၼႆႉၵေႃႈ မႃးၼႄႉၼမ်း ၼႃႈတၢင်းယူႇထုပ်ႉမၼ်းၶႃႈၼေႃႈ။ ဢေႃႈၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ထႅင်ႈၵမ်းၼိုင်ႈၶႃႈ မႂ်ႇသုင်ၶႃႈ။